လီသုင်ၶႃႈ။ ဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈလွင်ႈ ၸိတ်ႉမၼေႃးဝိၺၢၼ်ႇ ဢၼ်ဝႃႈၼႆႉၶႃႈ။ ၼႂ်းၵႃႈၸိတ်ႉမၼေႃးဝိၺၢၼ်ႇ ဢၼ်ဝႃႈၼႆႉ မီးဝႆႉသၢမ်ၸိုဝ်ႈၶႃႈၼေႃႈ။ သၢမ်ၸိုဝ်ႈၼႆႉၵေႃႈ ပဵၼ်ၸိတ်ႉ မၼေႃး ဝိၺၢၼ်ႇ ဢၼ်ၼၼ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သၢမ်ၸိုဝ်ႈဝႆႉၶႃႈ။ ၼႂ်းသၢမ်ၸိုဝ်ႈၼႆႉသမ်ႉ ပဵၼ်တူဝ်လဵဝ်ၵၼ်ၵူၺ်းၶႃႈၼေႃႈ။ တူဝ်လဵဝ်ၵၼ်ၵူၺ်း မီးသၢမ်ၸိုဝ်ႈၶႃႈၼေႃႈ။ ၵွပ်ႈၼၼ်လႄႈ ၼင်ႇၶႃႈပွင်ႇၸႂ်ၼႆႉၵေႃႈ ၶႃႈတေမႃးလၢတ်ႈၼႄပၼ်ပီႈၼွင်ႉၶဝ် ၸိူင်ႉၼႆၶႃႈၼေႃႈ။ ၼႂ်းၵႃႈၸိတ်ႉ ဢၼ်ဝႃႈၼႆႉသမ်ႉ ပဵၼ်လွင်ႈတင်ႈမၼ်ႈၶႃႈၼေႃႈ။ မၼေႃး ဢၼ်ဝႃႈၼႆႉသမ်ႉ ပဵၼ်တၢင်းဝူၼ်ႉၶႃႈ။ ဝိၺၢၼ်ႇ ဢၼ်ဝႃႈၼႆႉသမ်ႉ ပဵၼ်လွင်ႈၸႂ်ၸပ်းၼႂ်းတၢင်းဝူၼ်ႉၼၼ်ႉၶႃႈ။ ဢၼ်ၼႆႉၵေႃႈ ပဵၼ်ဝႆႉသၢမ်ပိူင်သၢမ်မဵဝ်းၶႃႈၼေႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈမီးၸႂ်တင်ႈမၼ်ႈယူႇ ဢမ်ႇဝူၼ်ႉထိုင်လွင်ႈလႂ် ဢမ်ႇၶႆႈၸႂ်ထိုင်လွင်ႈလႂ် မီးၸႂ်တင်ႈမၼ်ႈယူႇတီႈတူဝ်ၵႃႇယၶၼ်ႇထႃႇလူင်ၼႆႉသေ ဢၼ်ၼႆႉႁွင်ႉဝႃႈ ၸိတ်ႉၶႃႈၼေႃႈ။ ဢၼ်ၼႆႉပဵၼ်ဢၼ်ထီႉၼိုင်ႈၶႃႈ။ ယဝ်ႉၵေႃႈ ၼမ်ႇပၢတ်ႈသွင်ၶႃႈၼေႃႈ။ မိူဝ်ႈၸိတ်ႉႁဝ်းၼၼ်ႉ မီးတၢင်းဝူၼ်ႉၵိူတ်ႇၶိုၼ်ႈမႃး မိူဝ်ႈၸိတ်ႉႁဝ်း ၸႂ်ႁဝ်း မီးတၢင်းဝူၼ်ႉၵိူတ်ႇၶိုၼ်ႈမႃး ဢၼ်ၼႆႉႁွင်ႉဝႃႈ မၼေႃးၶႃႈၼေႃႈ။ ယဝ်ႉၵေႃႈ ၼမ်ႇပၢတ်ႈသၢမ် မိူဝ်ႈၸႂ်ႁဝ်း မီးတၢင်းဝူၼ်ႉၵိူတ်ႇၶိုၼ်ႈမႃးယဝ်ႉသေ သမ်ႉၵႂႃႇၸပ်းတႅၼ်းဝႆႉတီႈတၢင်းဝူၼ်ႉၼၼ်ႉ ပိူဝ်ႈၼႆၸိုင် ဢၼ်ၼႆႉႁွင်ႉဝႃႈ ဝိၺၢၼ်ႇၶႃႈၼေႃႈ။ ပွင်ႇၸႂ်ၶႃႈၼေႃႈ။ ၸိတ်ႉ မၼေႃး ဝိၺၢၼ်ႇၶႃႈ။ ၸိတ်ႉ လွင်ႈတင်ႈမၼ်ႈ၊ မၼေႃး ပဵၼ်လွင်ႈတၢင်းဝူၼ်ႉ၊ ဝိၺၢၼ်ႇ လွင်ႈၸႂ်ၸပ်းၶႃႈ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈ တင်ႈသင်ႇသွၼ်ဝႆႉၸိူင်ႉၼႆၶႃႈၼေႃႈ ဝႃႈ သတ်းလႂ် မိူဝ်ႈဝူၼ်ႉထိုင်လွင်ႈလႂ် ၶႆႈၸႂ်ထိုင်လွင်ႈလႂ် လႄႈ မီးၸႂ်ယၢင်ႈလူင်းၵႂႃႇၼႂ်းလွင်ႈလႂ် လွင်ႈၼၼ်ႉ ပဵၼ်တီႈတင်ႈၶွင်ၽဝမႂ်ႇၼႆၶႃႈ။